ၶဝ်ႈသွမ်း ႁူမ်ႁွမ်းၶဝ်ႈမုၼ်းၼမ်ၵၼ် လႅမ်တဵၼ်းတႂ်ႈ ၵေႃႈမႆႈသႃႇထုသူး တႅင်ႇထိုင်ႁွတ်ႈပႃးႁဝ်း။ ပေႃးႁွတ်ႈၵၢင်ၶမ်ႈ လပ်းသိင်ႇ ဝၼ်းတိင်ႇလပ်း ဢမ်ႇႁိူဝ်ႈ ၶိင်ႇမိူဝ်ႈၽွင်းၶမ်းမႃးဝႃႈၼႆၵေႃႈ လီတေႃႇမႄးလၢႆ ထႅမ်ၼမ်ႉသွမ်း ၽွမ်ႉတၢင်း မွၵ်ႇမႂ်ႇမႂ်ႇသေ တႆႈတဵၼ်း ထွင်ႇလႅင်းႁိူဝ်းပဵဝ်ငဝ်း။ လဝ်ႈဝႃႈ ႁၵ်ႉမႄႈပီႈလီဝႆႈၼၵ်း လွင်ႈၶဝ်ႈလွင်ႈၽၵ်းၵေႃႈ တူၺ်းႁႂ်ႈၵိုင်ႇတၢၼ်ႇ မေႃႈဢိၵ်ႇပၢၼ်ႇ ပေႇဝႆႉၼုၵ်ႈၵူၵ်းၶႆႈလမ် ပေႇဝႆႉၼုၵ်ႈၵူၵ်းၶႆႈလမ် ၼႆၼႃႇ။ မဵဝ်းသင်လီၵိၼ် ၽၵ်းသင်မီးဝီႇတႃႇမိၼ် ပၼ်လႆႈၵိၼ် လိၼ်ႁၢႆ ၸၢႆးယိင်းၵႂၢင်ႈ ၵိၼ်မိူဝ်ႈႁဝ်းၵေႃႈ ပဵၼ်ပီႈမီးပုၼ်ႈၽွၼ်း ႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလုင်းတၢႆလႄႈ ႁႃၵၢပ်ႈထူပ်း သုၵ်ႈၺႃးၵၢင်ၶမ်ႈမႃးၵေႃႈ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇၵႂၢမ်းလၢတ်ႈၸႃႉ တေႃႇလုၵ်ႈထုၵ်ႇလႆႈ မႄးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုတ်ႉထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႉၶဝ် လုၵ်ႉမိူဝ်းၶိုၼ်ႈႁဵၼ်း လဵၼ်ႈၸွမ်းၵေႃႉၸွမ်းသေ သူၵေႃႈပဵၼ်မႄႈလီ လႆႈၵဵမ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်း လုၵ်ႈၽုင်ယဵပ်ႉႁွႆႈသိင်ႇ သေၵွႆႈမႄးယင်တႃႇၼႃႇၼေႃႈ။ ၽွင်းသူဢဝ်လုၵ်ႈၵဝ်ႇ လပ်းၼွၼ်း သွၼ်ႈသွၼ်ႈၶိုၼ်းလဵင်ႉ ၼၢႆးမိူင်းလူင် ယၢမ်းၶမ်ႈၼႆႉၵေႃႈ ၸၢႆးႁၵ်ႉပႆႁႅင်းၼွၼ်း တူၵ်းၼႂ်းၵႄႈႁိူၼ်းၼႃႈလင်ၼႆၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလပ်း ဝၼ်းၶမ်ႈဝႃႈၵေႃႈ ႁဵၼ်းယုင်ႈယုင်ႈၸီႈ သုၵ်ႈၶူပ်းလုၵ်ႈသွင်ႁႃး။ ၵၢင်ပၼ်သုမ်းသုမ်ႇ ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမျၢတ်ႈၽႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉၸႂ် ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းၶႃႈ ဝၼ်းလုၵ်ႈလၢင်းသၢင်ႈပုၵ်ႈပွင် ယၢမ်းမိူဝ်ႈႁဝ်းပႆႇၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ၽူႈ ၸဵတ်းထူႇလူႇလွမ် ၸေးၸေး မႄးၸၢႆးႁၵ်ႉ ယႃႇပွႆႇပၼ်ၼႃႈႁိူၼ်း ၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမႃးမွင်းမႃး။ တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း။ ၵႂႃႇၸၢႆႇၵၢၼ် လၢတ်ႈၼႂ်းတေႃႇၸိူဝ်းပေႃႈၵႃႉၵုၼ်ၸၢင်ႈ ယႃႇၼင်ႈယႃႇသဵတ်ႇၼႂ်းၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းမႃးယွၵ်ႇ ယိပ်းမႃးယုၵ်ႉ ယိပ်းယုၵ်ႉသေဝၢင်း။ ၼၢင်းဢိူၺ်း ၵူဝ်ပိူၼ်ႈၼႆႉသေ ၵႂၢမ်းယွႆႈၵွႆ ဢလၢင်းႁိတ်ႈထုင်ႉ ၵုင်ႇသရေႇ ပေၵႆႉလဝ်ႈယဝ်ႉ ၽႅဝ်လဵၼ်ႈႁိူၼ်း ပႆႁိူၼ်း ၼိူဝ်ၼၼ်ႉၼႃႇ ၼၼ်ႉၼႃႇ။ သင်ဝႃႈ လီၶေႃႈႁႂ်ႈယုမ်ႇ လီယုမ်ႇမဵတ်ႉႁႂ်ႈႁၢႆလၢႆ တွင်းမၢႆသင်ၵမ်း ၶမ်းမႄႈၵေႃႈ ႁဝ်းႁပ်ႉယႃႈၼူၵ်ႇ ဢမ်ႇတပ်ႉတူၵ်း သူၵေႃႈပေႃးႁူႉသုတ်းၼႃႇလႄႈ။ ၸိူဝ်းၸႃႉလၢင်းလုၵ်ႈတုၵ်ႉမႆႈ ၶႂ်ႈလႆႈငိုၼ်းၵေႃႈ ပၼ်ၽွင် ပၼ်ၵူႈဝၼ်း ၵူႈဝၼ်း ၼွင်ႉပီႈပေႇထႃႇမူဝ်း လႃႇသဵင်ႇပၼ်ၼႃႇသဵင်ႇပၼ်။ လွင်ႈလွႆငိုၼ်းၸႂ်ႉငိုၼ်းၸၢႆႇ တၢင်းၽၢႆႇၶူဝ်ၵေႃႈ ႁၵ်ႉမီးပီႈ ဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းပဵၼ်ၽွင် ၸဝ်ႈလွင်ႈလႆႈယၢၼ်ၸိူင်ႉၼင်ႇ ယွၼ်ႉတၢင်းတွၼ်ႈငိုၼ်းလႄႈၶမ်း ပီႈတမ်ယုၵ်ႉယဵပ်ႇ ၽၢၼ် ယၢၼ်လုၵ်ႈမေးႁၵ်ႉမႃးႁိုင် မၢင်ပွၵ်ႈပေႃးမိူၼ် ၸုၵ်းၸိူဝ်းၸိူဝ်း မိူင်းတႄႉ။ သင်ဝႃႈဝၼ်းၼိုင်ႈ ႁႃလႆႈငိုၼ်းဢမ်ႇၶမ်း တဵမ်တဵင်ပေႃး လဝ်ႈၶျေႃးၵေႃႈ မီးႁၵ်ႉၸႂ် ဢဝ်ၸၢင်ႈၶိုၼ်း ပွၵ်ႈမိူဝ်းထိုင်ဝႃႈၼေႃႈ။ သဵင်မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိူင်ႇၶွၼ်း ယွၼ်ႉၵႂၢမ်းမႃးပိူၼ်ႈမႃး ဢုပ်ႇၶၢႆသိုဝ်ႈႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်ႇမူႇ ပိူၼ်ႈၶႂ်ႈယႃႉသေယုင်ႈ ၵဝ်လွင်ႈႁဝ်းၼၼ်ႉ မၼ်းမဝ်ႇပဵၼ်လွင်ႈပဵၼ်လၢႆး။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ ၼွင်ႉတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် သေၵူႈမဵဝ်းဢၼ်ၼႃႇ သေၵူႈမဵဝ်းဢၼ် လႄႈၼႃႇ လႄႈၼႃႇၼေႃႈ။ ဝူၼ်ႉၼမ်ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ဝူၼ်ႉပႃႈၼႃႈပႃႈလင် ႁဵတ်းသင်ဢမ်ႇသုမ်းပိူၼ်ႈ ဝူၼ်ႉၵႂႃႇပႃႈၼႃႈ ၽၵ်းႁႃမေႃႈဢမ်ႇပေႃး ဝူၼ်ႉၶိုၼ်းတၢင်းလင် မီးသင်ဢမ်ႇလီဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃး မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈတဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸႃႉႁဝ်းၶႃႈ ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ထၢင်ႇတေငၢႆႈလႄႈယိၼ်း မိူဝ်ႈဢၼ်ပဵၼ်ထဝ်ႈ တေယၢၼ်ၼႆ တေယိၼ်းဢမ်ႇထိုင် မွၵ်ႇဢၼ်ၵီႈၼိူဝ်တူၼ်ႈၽူၺ် လမ်းပၢႆမႆႉ သၢႆတႃဢွၼ်ႇႁဝ်းၼႆႉ ႁူပ်ႉၵၼ်ယူႇ ၵေႃႈႁၵ်ႉတေမွင်းပႂ်ႉယူႇ တေႃႇသုတ်းၸူဝ်ႈပၢၼ်ယဝ်ႉ ၽွၼ်းႁဝ်းႁၵ်ႉၵၼ် တေမီးႁႃႉၼွင်ႉဢိူၺ်း။ မုင်ႈမွင်းတၢင်းႁၵ်ႉၼွင်ႉၼႆႉ ပေယၢပ်ႇမွႆႈၶိၼ်ၸႂ် ပဵၼ်ၸိူင်ႉႁိုဝ်ၵေႃႈ ၼွင်ႉဢွၼ်ႁူၸွမ်းလႄႈ တၢင်းႁၵ်ႉၼႂ်းၸႂ်ႁႂ်ႈပွင်ႇႁၼ်။ ထၢင်ႇတေၸမ်လႄႈ ၸၢႆးဝၢင်းယုၵ်ႉတမ်ပႆ တေၶၢဝ်းတၢင်းသမ်ႉတိုၵ်ႉယူႇၵႆ ထၢင်ႇတေႁၵ်ႉဢဝ် ယိုၼ်ႈတၢင်းႁၵ်ႉပၼ်ၵေႃႈ ၼႂ်းဝူင်ႈၵၢင်ႁႃႈၼႆႉ မီးလွင်ႈယၢပ်ႇ ၵေႃႈႁၵ်ႉတေမွင်းပႂ်ႉယူႇ တေႃႇသုတ်းၸူဝ်ႈပၢၼ်ယဝ်ႉ ဝၼ်းႁဝ်းႁၵ်ႉၵၼ် တေမီးႁႃႉၼွင်ႉဢိူၺ်း။ မုင်ႈမွင်းတၢင်းႁၵ်ႉၼွင်ႉၼႆႉ ပေယၢပ်ႇမွႆႈၶိၼ်ၸႂ် ပဵၼ်ၸိူင်ႉႁိုဝ်ၵေႃႈ ၼွင်ႉဢွၼ်ႁူၸွမ်းလႄႈ တၢင်းႁၵ်ႉၼႂ်းၸႂ်ႁႂ်ႈပွင်ႇၵၼ်။ ယိၼ်းဢမ်ႇထိုင် မွၵ်ႇဢၼ်ၵီႈၼိူဝ်တူၼ်ႈၽူၺ်လမ်းပၢႆမႆႉ သၢႆတႃဢွၼ်ႇႁဝ်းၼႆႉ ႁူပ်ႉၵၼ်ယူႇ ၵေႃႈႁၵ်ႉတေမွင်းပႂ်ႉယူႇ တေႃႇသုတ်းၸူဝ်ႈပၢၼ်ယဝ်ႉ ဝၼ်းႁဝ်းႁၵ်ႉၵၼ် တေမီးႁႃႉၼွင်ႉဢိူၺ်း။ မုင်ႈမွင်းတၢင်းႁၵ်ႉၼွင်ႉၼႆႉ ပေႉယၢပ်ႇမွႆႈၵိၼ်ၸႂ် ပဵၼ်ၸိူင်ႉႁိုဝ်ၵေႃႈ ဢေႃႈ ၼွင်ႉဢွၼ်ႇႁူႉၸွမ်းလႄႈ တၢင်းႁၵ်ႉၼႂ်းၸႂ်ႁႂ်ႈပွင်ႇၵၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း၊ ပွင်ၶႅၼ်ပွင်မိုဝ်း ယွၼ်းမိုဝ်းၶိုဝ်းတၢင်ႇ ၵူမ်ႈၵွမ်ႈၼွမ်းဝႆႈ တေႃႇရတၼႃႇၵႅဝ်ႈၸဝ်ႈတင်းသၢမ်ပႃး၊ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ တေႃႇတေႇဝတႃႇ သြႃႇသမႃး ၵုင်ႇၽြႃး တြႃး သင်ႇၶႃႇ၊ တေႇဝတႃႇ သြႃႇသမႃး ပေႃႈမႄႈမဝ်ႇၵႃး၊ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃး ၸဝ်ႈႁဝ်းၶႃႈ တီႈယူႇၼႂ်း လႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်မၢၵ်ႇၼပ်ႉ 16 ၸၼ်ႉလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ၸဵမ်ဢၼ် ပႃႇရမီႇၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇသြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ၸဵမ်ဢၼ် ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ် ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမႅတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁွတ်ႈၽႅဝ်ထိုင် သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတႆး သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵ ၵိၼမေႃးသူ ၸဝ်ႈၵူႈတူၼ်ၵူႈပႃး သြႃႇယသေႉသမႃး သြႃႇၸေႃႇၵိၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ပေႉသွၼ်ၵျၢမ်ႇ သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႈ သြႃႇဢီႈ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမ်ႇမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိၺ်ႇၺႃႇ ဢတ်ႉထရသ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူၼ်း ၵျၢမ်းယႃ ၵႃႇထႃႇမၼ်ႇတၼ်ႇတြႃး သဝဝိၵ်ႉၸ ပတဝိၵ်ႉၸ ဢင်းဝိၵ်ႉၸ ၵႃႇထႃႇဝိၵ်ႉတ ၵႃႇထႃႇဝိၵ်ႉၸ သြႃႇၽႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈလႂ် ႁူၺ်ႈယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 505 မႄႈ ၽီပႂ်ႉၼမ်ႉမႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်းၽီပႂ်ႉၸွမ်ၽိူၵ်ႇထီးၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမႅတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႆႈၽိတ်းပၢင်းၵေႃႈယဝ်ႉ ဢမ်ႇတၼ်းလႆႈၽိတ်းပၢင်းၵေႃႈယဝ်ႉ ၶႅၼ်းတေႃႈၸဝ်ႈႁဝ်းၶႃႈၼၼ်ႉ လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃး ၵျွတ်ႇမျႃႉထွၵ်ႈမျွၵ်ႈပၼ် တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တီႈလႆႈၽိတ်ႈပၢင်း သႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိုင်ပွင်ၵျုၵ်ႉမုၼ်း ပွၵ်ႈၵႃႇထႃႇသၢင်ႈၸႂ်ပၼ်ယဝ်ႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇမႃး ၵူႈၵၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း လႆႈတႅမ်ႈၼႃႇမၸိုဝ်ႈသဵင်သႂ် တီႈလႅမ်တဵၼ်းသေလႄႈ လႆႈၵူႈၵၢႆႇ ၽႆးၸပ်းတဵၼ်းတႆႈ လႆႈယွၼ်းသူးတွင်း တိူင်းတၢင်းပရၢတ်ႉထၼႃႇ သၼ်ႇတၵၢင်ၸႂ် ဢလူဝ်ႇၽႂ်မၼ်း သူးတွင်းတၢင်းယူႇလီ ၵေႃႈလႆႈႁူပ်ႉထူပ်းတၢင်း ၸဵဝ်းလႆႈႁူပ်ႉထူပ်းတၢင်းယူႇလီ၊ သူးတွင်းတိူင်းလွင်ႈတၢင်းမၢၵ်ႈမီး ၵေႃႈႁႂ်ႈၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး၊ သူးတွင်းတိူင်းလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် သီႇၼႃႈမိူင်းပႅတ်ႇၽၢႆႇ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၶျႃးပၵ်းပိူင်ယိူင်းမၢႆ ၸမ်ၵႆဝႆႉတၢၼ်ႇလႂ်သေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ် ႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈ ၶွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶဝ်။ ပၼ်ပေႃးၸိူဝ်းၸႃႉ လႆႈယွၼ်းသူးတွင်းတိူင်းပၼ်လုၵ်ႈပၼ်လၢၼ် သူးတွင်းတိူင်းလွင်ႈၼႃႈၵၢၼ်ၼႆၵေႃႈ ၶႅၼ်းတေႃႈ ႁႂ်ႈလႆႈၼင်ႇသၼ်ႇတၵၢင်ၸႂ် ဢလူဝ်ႇပရၢတ်ႉထၼႃႇ ၶွင်ၽႂ်မၼ်းမဝ်ႇၵႃႈ တၢင်းၵျူဝ်းၸႃး တီႈလႆႈပရၢတ်ႉထၼႃႇ တီႈလႆႈသူးတွင်းတိူင်း တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူႈၵၢႆႇတႆႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ လႆႈၵမ်ႉထွၵ်ႈတေႃႇသႃႇသၼႃႇ တႃႇပီႈၼွင်ႉႁဝ်းၶႃႈ တေလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းမႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈၼေႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 31 ၼႂ်းဝၼ်းလိုၼ်းသုတ်း သုတ်းသဵင်ႈ လိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 9 ပွင်ႇဝႃႈပဵၼ်လိူၼ်ၵိၵ်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈတေလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၶႃႈႁဝ်းပဵၼ်ၵူၼ်းၵျႃႇတေးလႄႈၸၼေႇ တေတႆႈတဵၼ်းၼႂ်းဝၼ်းလိူၼ် 9 ၸွင်ႇလႆႈ။ တႆႈလီၼႃႇၶႃႈ ယႃႇပေလႆႈၵၢတ်ႈလႆႈၵျႃႇ တႃႇဢႃႇၼႃႇၼမ်ႉတွၼ်း ၽွၼ်းလီဢႃႇယုင်ႇ ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႇယူႇၼႂ်းသၽႃႇဝလႂ် ၼင်ႇႁိုဝ်ၸႂ်တေၸတ်းၸၢင်ႈ တၢင်းလႅင်းပၢင်ႇထွင်ႇ ပိုင်ႈၺႃးပၼ် ၵႃႇယဝၸီႇမၼေႃးၵၢမ်ႇ တူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း လုၵ်ႈလၢင်းႁဝ်း တေလႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈၼေႃႈ ယႃႇပေလႆႈၵၢတ်ႈလႆႈၵျႃႇ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်းၼၼ်ႉ ပေႉဝၼ်းပႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇလိူၼ်မူၼ်း လိူၼ် 9 မူၼ်းပီၼႆႉ တေၵႂႃႇႁူပ်ႉထူပ်းၺႃးဝၼ်းၸၼေႇ ဝၼ်းသဝ် တီႈ 9 တေပဵၼ်လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ လိူၼ် 9 မူၼ်းတဵမ်ႁူၺ်ႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဝၼ်းၼၼ်ႉ ႁဵတ်းႁႅၵ်ႈလႆႈ ၵွပ်ႈပိူဝ်ႈဝႃႈ ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ လိူၼ် 9 မႂ်ႇ ၶိုၼ်ႈ 6 ၶမ်ႈ ပႅၵ်ႉသမ်ႉဝႃႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈသေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ဢူဝ်ႈ မိူဝ်ႈၼႆႉ တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၸူၵ်ႈပိုတ်ႇလၢပ်ႈ ၸွင်ႇလီပေႃးၸေးလေး။ မိူဝ်ႈၼႆႉ ပႆႇလီတဵဝ်း ၽႆးၸပ်းတဵၼ်းတႆႈ ၶႅၼ်းတေႃႈတႆႈ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ လႆႈလီၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ မိူဝ်ႈၼႆႉ ၵျႃႇသပတေး ဝၼ်းၽတ်း တီႈ 31 ၼႂ်းဝၼ်းလိုၼ်းသုတ်း သုတ်းသဵင်ႈ လိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ် 9 မႂ်ႇ ၶိုၼ်ႈ 6 ၶမ်ႈ မိူဝ်ႈၼႆႉ တၢင်းတီႈဢမ်ႇလီ မၼ်းတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမွႆႈလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယႂ်းၼႂ်းလွင်ႈၵႂႃႇတမ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၵမ်းၺႃးၽႃႉၽႃႇတၢႆဝႃႈ ၵမ်းၵႂႃႇၺႃး ၶိတ်းတူၵ်းၽင်ႇႁိုၵ်ႉၽင်ႇႁူၺ်ႈဝႃႈ ၼမ်ႉလုပ်ႇၼမ်ႉၼွင်းဝႃႈ တၢၼ်ႇလီလႆႈဢမျၢတ်ႈ။ သိုဝ်ႉဝူဝ်းၵႂၢႆးမႃးၵေႃႈ ဢမ်ႇၽေႇဢမ်ႇတူဝ်းဢမ်ႇတွၼ်းႁေပွၵ်ႈၼၼ်ႉၼေႃႈ။ ၽီၵိၼ်ဝူဝ်း ပိူၼ်ႈလႄႇၵၼ်ၼေႃႈ။ ပၢႆပွမ်မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႇ တၢင်းလီတၢင်းမျၢတ်ႈ ၶိူဝ်းတႆးႁဝ်း ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း။ ၵူၺ်းၼႃႇဝႃႈ လွင်ႈသၽႃႇဝတၢင်းပဵၼ်ယူႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ။ ယၢမ်ႈၵႂႃႇႁဵတ်းၵၢၼ်ၵေႃႈ လုၵ်ႉၵႂႃႇႁဵတ်းၵၢၼ်၊ ယၢမ်ႈၵႂႃႇၵႃႉၵႂႃႇၶၢႆၵေႃႈ ၵႂႃႇႁဵတ်း ၵႂႃႇၵႃႉၵႂႃႇၶၢႆ မိူၼ်ၼင်ႇၵဝ်ႇ။ ဢၼ်ၼၼ်ႉ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်ႉၸႃႉ ဢဵၼ်ဢၼ်တီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ယွၼ်ႉပဵၼ်ဝၼ်းၽုၵ်ႈ မိူဝ်ႈၵၢင်ၼႂ်တဵမ်ၸဝ်ႉ ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶွင်ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၵျႃႉတမ်း ဝိုတ်ႉဝိုဝ်ႉပိုဝ်ႉလဵၼ်ႈ သဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေလႆႈၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ် မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇ။ ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈလွင်ႈလဵတ်ႈလၢၵ်ႈလၢတ်ႈလၢႆ ဢမ်ႇၸႂ်ႈလႆႈၵႃႉၶၢႆမိူၼ်ၼင်ႇၶူဝ်းၵုၼ်ႇ။ တႃႇဝုၼ်ႇပုၼ်ႈၽွၼ်း ပဵၼ်သုၼ်ႇပဵၼ်လၢပ်ႈ ပဵၼ်ၸုၵ်းပဵၼ်လၢပ်ႈ ပဵၼ်တၢင်းမၢၵ်ႈတၢင်းမီး တေႃႇၵေႃႉတီႈဢဝ်တၢင်းသတ်ႉထႃႇ ဢဝ်ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်းလူင်း ဢလၢင်းၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵႂၢႆႇတႆႈ ဢၵျူဝ်းၼမ်ႉတွၼ်းႁဝ်းၶႃႈ တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈတၢင်းႁၵ်ႉ မွင်ၵေႃႉလႆႈၽူဝ်တီႈလီ လႆႈမေးတီႈလီ လႆႈလုၵ်ႈလၢင်းတီႈလီ လႆႈပေႃႈမႄႈတီႈလီ ၵူဝ်းၵႂၢႆႇတႆႈမႃး တင်းၽူဝ်တင်းမေး ၸေႇၸေႇမေးမေး ႁိူၼ်းယေး ယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇပေႉၵိၼ်ၵၼ် တုၵ်ႉၶႁူမ်ႈၶီမီးႁူမ်ႈၸမ်ႉ ႁပ်ႉၶၢမ်ႇၽွၼ်းလီၸွမ်းၵၼ် မိူၼ်ၼင်ႇလႆႈယူႇၼိပ်ႉပၢၼ်ႇမိူင်းၵူၼ်း။ ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉမႃး ၵူဝ်းၵႂၢႆႇတႆႈ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပေႃးပဵၼ်တီႈၵျွင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်တုၵ်းယွၼ်း ၶႂ်ႈပုၵ်ႈၸေႃႇၽြႃးပဵၼ်ၸဝ်ႈ ၶႂ်ႈလူႇၽြႃးပဵၼ်ၸဝ်ႈ ၶႂ်ႈလူႇသၢင်ႇၵၢၼ်းၶမ်ႈဝႃႇ ၶႂ်ႈၽိတ်ႈပၢင်း ဢၼ်ၼႆႉ သၢင်ႇၵၢၼ်းမႃးဝႆႉတီႈႁိူၼ်း တႃႇတီႈတေလႆႈပဵၼ်ၸဝ်ႈတႃႇၼ ဢွၵ်ႇဝႃႇ တေပဵၼ်ၸဝ်ႈတႃႇၼ ပွႆးၵထိင်ႇ တေလႆႈလူႇသၢင်ႇၵၢၼ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး တေဢဝ်မႃးပူတ်း တေဢဝ်မႃးပွႆႇ ဝူတ်ႈၵၢမ်ႇတၢင်းတိမ်ႇလီ ၼင်ႇႁိုဝ်တေလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းပွႆးၵထိင်ႇ ႁဝ်းၵေႃႈၽိတ်ႈပၢင်းမႃးဝႆႉ ပုၵ်ႈၸေႃႇမႃးဝႆႉ တီႈၼႃႈၶဵင်ႇၽြႃး ဢဝ်ပၢၼ်ႉဢဝ်ၽိူၼ်တၢင်ႇဝႆႉတီႈၼႃႈၶဵင်ႇၽြႃး ဢွၵ်ႇဝႃႇမႃး ႁဝ်းၶႃႈတေလႆႈလူႇၵၢပ်ႈဢၢပ်ႈ ဢဵၼ်ႁႅင်းၽီႁေႃၽီႁိူၼ်း တေႇဝတႃႇ သြႃႇသမႃး ပူႇႁဝ်းၼၢႆးႁဝ်းၼႄ ၸဝ်ႈတီႈၸဝ်ႈတႄး ၸဝ်ႈတီႈၸဝ်ႈလႅၼ် ၸဝ်ႈတီႈၸဝ်ႈတၢင်း ပိူၼ်ႈတေလႆႈမီးဢႃႇၼႃႇၼမ်ႉၵတ်ႉတၢင်းၶႅၼ်ႇ တႃႇတီႈတေလူလွမ်လုမ်းယႃးႁိူၼ်းယေး ၼႃႈႁိူၼ်းတႃယေးႁဝ်း ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ တီႈဝဵင်းၵုမ်ၵၢမ် မီးၸေႇၸုင်ႇယဝ်ႉၶႃႈ တၢင်းသၢင်ႇၵၢၼ်း တၢင်းသၢင်ႈပႅင်ႇ တၢင်းၽြႃးပဵၼ်ၸဝ်ႈ ပီႈၼွင်ႉႁဝ်းၶႃႈၼေႃႈ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ လုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင်ၶႃႈ ဝၢၼ်ႈသၼ်ပူလူၺ်း ပီႈၼွင်ႉတၢင်းၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်းၼေႃႈ မႃးပုၵ်ႈၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း တၢင်းမႄႈဝၢင်း ၵႂႃႇပုၵ်ႈၸေႃႇလႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ၊ ၵႂႃႇတီႈသႅင်သီတႃၽွၼ်း သႅင်လၢၼ်ႉၶွင်မႄႈတိမ် ယူႇတီႈၼႃႈၵျွင်းၶူင်ပဝ်ႇၼိူဝ် လုၵ်ႉလူင်းလွႆဢိၼ်းထၼူၼ်းမႃး ငွၵ်ႈၵႂႃႇၽၢႆႇၶႂႃ တီႈမီးၾႆးၶဵဝ်ၾႆးလႅင် ၶဝ်ႈၵႂႃႇတၢင်းဝၢၼ်ႈၶူင်ပဝ်ႇ ပူၼ်ႉႁူင်းႁဵၼ်းၵႂႃႇ ၵႂႃႇၺႃးၼႃႈၵျွင်းဝတ်ႉၶူင်ပဝ်ႇ ႁိမ်းသုမ်ႉၽၵ်းတူၼႃႈၵျွင်းဝတ်ႉၶူင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်းႁဝ်းၶႃႈၼၼ်ႉၵမ်းလဵဝ် တီႈပိူၼ်ႈၶၢႆၶူဝ်းၵုၼ်ႇ သႅင်လၢၼ်ႉသီတႃၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ပိူၼ်ႈယူႇၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇၵူၼ်း ယႃႇသပတေးဝၼ်းၽတ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ပဵၼ်ၽူႈမီးလုၵ်ႈဝၼ်း ၵၢမ်ႇၸတႃႇဝႃႇသၼႃႇ ဢူၼ်ပိူဝ်ႉၼႆလႄႈ ၼႂ်းၽွင်းယၢမ်းပီၼႆႉ ယႃႇပေၵိုင်ႉၵၢင်ႉ ၵလိူတ်ႈၵလၢတ်ႈ ယႃႇပေၵိုင်ႉၵၢင်ႉ လူင်းဢလၢင်း ယႃႇပေၵိုင်ႉၵၢင်ႉ ၵႂႃႇပွင်ဢလၢင်းၸွမ်းၽႂ်လႂ် တေႁဵတ်းႁႅၵ်ႈလွင်ႈလႂ်ၵေႃႈ ၶုၵ်းၶူၼ်ႉဝူၼ်ႉ ဝႃႈ ၵၢမ်ႇၸတႃႇဝႃႇသၼႃႇႁဝ်း ၸွင်ႇထုၵ်ႇတီႈႁဝ်းၵျိူၵ်ႈ ၸွင်ႇႁဝ်းမီးပိင်ႇၺႃႇၺၢၼ်ႇ မေႃၶိုင်ပွင် မၼ်းၵႆႉႁဵတ်းႁႂ်ႈႁဝ်းၶႃႈၼၼ်ႉ လႆႈတူၵ်းတၢင်းယၢပ်ႇၵိၼ်း ၵွပ်ႈပိူဝ်ႈၵၢမ်ႇၸတႃႇဝႃႇသၼႃႇလုၵ်ႈဝၼ်း မၼ်းဢူၼ်မၼ်းပိူဝ်ႉၼေႃႈ။ ဢၼ်ၼႆႉၵေႃႈ ပၼ်တၢင်းၽၢင်ႉသတိ ဢမ်ႇၸႂ်ႈၶေႃႈႁၢမ်ႈသီး ဢမ်ႇၶႂ်ႈပီႈၼွင်ႉတႆး တူၵ်းယၢပ်ႇတူၵ်းၵိၼ်း ဢမ်ႇၶႂ်ႈပီႈၼွင်ႉတႆး လႆႈတူၵ်းတၢင်းလူႉသုမ်းၵၼ် ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ၵူၼ်းၵျႃႇသပတေးဝၼ်းၽတ်း တေသိုဝ်ႉလူတ်ႉလႃးၵႃးၶီႇၼႄႇ ထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႄႇ ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ၸႃႉၸိူဝ်းၼႆႉ ၵူၼ်းၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ၼင်ႇႁိုဝ်ဢၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်ႉသွင်ႇၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ၼမ်လိူင်ႇလႆႈတႄႉ လႄႇၵၼ်သုင်ႉသွင်ႇၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်ႉသွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေးဝၼ်းၽတ်း။ ၵူၺ်းၼႃႇဝႃႈ ပေႃးႁဝ်းပဵၼ်ၵူၼ်းၵျႃႇသပတေးဝၼ်းၽတ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႈထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေးဝၼ်းၽတ်း ပဵၼ်ၼင်ႇၼႆၶႃႈ။ ပဵၼ်တၢင်းၵျၢင်ႉလီ ၵမ်လီ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ။ ၵႂႃႇတီႈမႄႈတႅင်ၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ။ ႁဝ်းလုၵ်ႉၵဵင်းမႂ်ႇ လုၵ်ႉတၢင်းမႄႈတႅင်ၵႂႃႇ ဝၢႆႇၼႃႈၵႂႃႇတၢင်းၵဵင်းလၢဝ် ၶဝ်ႈဝၢၼ်ႈမႄႈၼႃႉၵႂႃႇ ႁဝ်းၵေႃႈႁေႃႈၵႃးလွႆးလွႆး တေယူႇၽၢႆႇသၢႆႉမိုဝ်းႁဝ်း ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃႇသိင်ႇၵိူဝ်ႇ ယူႇၽၢႆႇသၢႆႉမိုဝ်း ၽၢႆႇလဵဝ်ၵၼ်တင်း သေႇဝဵၼ်ႇ တီႈဝၢၼ်ႈမႄႈၼႃႉၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈၼေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း ၸူမ်းၸွမ်းပေႃႈလဵင်ႉတၢင်းဝၢၼ်ႈၶၢႆး မိူဝ်ႈပႆႇလႆႈၵူဝ်းၵွႆႇတႆႈ ဢႃးလူဝ်းလူဝ်းလူဝ်း ၵႃးမီးႁေလမ်း ၶမ်းမီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်တၢင်းမဵတ်ႉတႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႆႈႁူၺ်ႈလဵဝ် တၢင်းလႆႈၸိူဝ်ႉၵိၼ် ပေႃႈၸေးလေး ပုၵ်ႈၸေႃႇတႆႈမႃးလႆႈ 7 ပီပၢႆယဝ်ႉ လႆႈႁိူၼ်းဢဝ်ဝႃႈ ပေႃႈၸေးလေး ဢမ်ႇလႆႈၸိူဝ်ႉၵိၼ် ဢမ်ႇလႆႈၸွၼ်ၵိၼ် ဢမ်ႇလႆႈၸွၼ်ယူႇ ဢမ်ႇလႆႈၶၢတ်ႇယူႇဢေႃႈၶႃႈ။ ၸူမ်းၸွမ်းၶႃႈၼႃႈ ႁူမ်ႈႁိူတ်ႇႁၢင်ႈႁႅင်ႈ ၵွပ်ႈပိူဝ်ႈသင် ႁူႉၸၵ်းထၢပ်ႈထႅင်ႈ လူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ႁဝ်းလႄႈ ၼႃႈႁိူၼ်းႁဝ်း တင်းၽူဝ်တင်းမေး ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ဢမ်ႇၽိတ်းဢမ်ႇမေႃးဢမ်ႇမေးၵၼ် ႁူႉၸၵ်းၵိလိတ်ႈၵႄႈၶႆမူၼ်ႉမေး ၸူမ်းၸွမ်းၶႃႈ ပီႈၼွင်ႉဝၢၼ်ႈၶၢႆးၼွၵ်ႈၶၢႆးၼႂ်း ပိူၼ်ႈပူႇၸေႃႇၵၼ်တီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆႈတႃႇတွၼ်ႈဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁဵတ်းၵၢၼ်ၼႄႇ ၵႂႃႇႁႃၵၢၼ်ၼႄႇ ၸႃႉၸိူဝ်းၼႆႉ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႄႇ ၸႃႉၸိူဝ်းၼႆႉ။ ပေႃးၺႃးဝၼ်းသွၵ်ႉၵျႃႇ ဝၼ်းသုၵ်း ၶိူဝ်းတႆး ပိူၼ်ႈလႄႇၵၼ်ႁၢင်ႈၶိူင်ႈၼုင်ႈၶူဝ်းလဵင်း မုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ ပိူၼ်ႈတေလႄႇၵၼ်ၼုင်ႈၶူဝ်းလဵင်း သီၶၢဝ် သီၶွင်ႇ သီၶမ်း သီသွမ်ႇထဝ်ႈသွမ်ႇၼုမ်ႇ သီၶဵဝ် သီလိူင် ႁဵတ်းႁၢင်ႈႁဵတ်းၽၢင် ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇ ၸမ်တႃမုၼ်တႃၽွင်ယဝ်ႉ ယုမ်ႉယုမ်ႉယၢႆႉယၢႆႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းသွၵ်ႉၵျႃႇ ၶႅမ်ႉလီၼႃႇၶႃႈ။ ၵႂႃႇႁဵတ်းၵၢၼ်ၵေႃႈ လႆႈၼင်ႇသၼ်ႇတႃႇၵၢင်ၸႂ် ၵႂႃႇတၢင်းလႂ်ပႆတၢင်းလႂ် ဢဝ် ပိူၼ်ႈၵေႃႈ ယုမ်ႉယုမ်ႉယၢႆႉယၢႆႉတေႃႇၵၼ် ဢမ်ႇလႃႇထႃႉ ဢမ်ႇပွင်ႉႁင်းၵၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်း ပီႈၼွင်ႉပၢင်မိူင်းပၢဝ်ႉၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵုမ်ႇမႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ မႃးပူႇၸေႃႇလႆႈတီႈသၼ်ၼႆႉၶႃႈ တီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ ပူႇၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈၶႃႈ ပီႈၼွင်ႉတၢင်းဝဵင်းႁႅင်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈၸရေး မိူဝ်ႈၼႆႉ ၶၢႆႉတီႈယူႇတီႈၵိၼ် ၸွင်ႇလႆႈၶႃႈ။ ဢေႃႈ ပေႃးတေ တေၶၢႆႉ ႁႂ်ႈၶၢႆႉဝၼ်းတီႈဢၼ်ၼႆႉလႆႈၶႃႈ ဝၼ်းတီႈ 3 တီႈ 4 ၼေႃႈ။ ဢေႃႈ 34။ ဝၼ်းတီႈ 3 ဝၼ်းတီႈ 4 လႆႈလီၼႃႇ။ မိူဝ်ႈၼႆႉပဵၼ်ဝၼ်းပႅတ်ႈ မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းတီႈၼွၼ်း ဢမ်ႇပႆႇလီႁဵတ်းၼေႃႈ။ ဢေႃႈ ၶႃႈ ၶႃႈ။ ယူႇတၢင်းလႂ်လႃႇ။ ယူႇတၢင်းၼွင်ၶဵဝ်ၼႆႉၶႃႈ။ ဢေႃႈ ပီႈၼွင်ႉၼွင်ၶဵဝ်ၼႆႉ ပူႇၸေႃႇတဵၼ်းတီႈလႂ်ၼႆႉ။ တီႈဝၢၼ်ႈၶၢႆႉၼႆႉၶႃႈ။ ဢေႃႈ တီႈ တၢင်းႁဝ်းယႂ်ႇပူႇၸေႃႇတဵၼ်း ပေႃႈၸရေးၼႃႇ မိူဝ်ႈလဵဝ်ၼႆႉ ပူႇၸေႃႇတဵၼ်းၼႆႉ ပူႇႁိူၼ်းၼႆႉ ပေႃႈၸရေး။ ယိၼ်းလီၸူမ်းၸွမ်း ႁႂ်ႈၸေႇၸေႇမေႇမေႇ တင်းၽူဝ်တင်းမေး ႁႂ်ႈမီးၽေးၸိတ်းၼမ် လိူင်ႇၵိုၼ်းၵႂႃႇၼႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိတၢင်းမိူင်းပဵင်းၼႆႉၶႃႈ။ မိူင်းပဵင်းၼေႃႈ။ ဢေႃႈ ၶႃႈ။ ပေႃးၶၢႆႉဝၼ်းတီႈ 3 ဝၼ်းတီႈ 3 တီႈ 4 ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼႃႈ။ ဢေႃႈ ၶႃႈ ဢေႃႈ ၶႃႈ။ ၶႃႈ ယိၼ်းလီ မႂ်ႇသုင်ၶႃႈ။ ဢေႃႈ ၶႃႈ ဝၼ်းတီႈ 3 ဝၼ်းတီႈ 4 ၼေႃႈ။ ဢေႃႈ ၶႃႈ ဢေႃႈ ၶႃႈ။ ဢေႃႈ ၶႃႈ ဢေႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ဝၼ်းၼႆႉဝၼ်းလီယူႇၶႃႈၼေႃႈ။ တေႁၢင်ႈၶႃႈလႃႇလုၵ်ႈ။ ၸုတ်ႇတဵၼ်းၶႃႈ။ ဢဝ်ပဵၼ်မိူဝ်ႈၽုၵ်ႈလုၵ်ႈ မိူဝ်ႈၼႆႉပဵၼ်ဝၼ်းပႅတ်ႈလုၵ်ႈ။ ဢေႃႈ ၶႃႈ ဢေႃႈ ၶႃႈ ၶႃႈ။ ပူႇၸေႃႇလႂ်မႃးလႃႇလုၵ်ႈ။ ပူႇၸေႃႇတီႈၸၢႆးဢူဝ်ႇၼႆႉၶႃႈ။ ဢေႃႈ တီႈၸၢႆးဢူဝ်ႇ မီးလဵင်ႉမိူင်းၵွၵ်ႇၼႆႉၼႆႉ။ ဢေႃႈ ၶႃႈ ဢေႃႈ ၶႃႈ။ တႆႈ မိူဝ်ႈၽုၵ်ႈၵၢင်ၼႂ်လႆႈ ၵၢင်ၶမ်ႈလီၼႃႈလုၵ်ႈၼႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ၶႃႈ ဢေႃႈ ၶႃႈ။ မိူဝ်ႈၽုၵ်ႈၼႆႉၼေႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လႃႇလုၵ်ႈ။ ၶႂ်ႈတဵၼ်းဝၼ်းလႂ်လီၶႃႈပေႃႈ။ ဢေႃႈ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းပုတ်ႉဢေႃႈ။ ဝၼ်းပုတ်ႉ တင်းၽူဝ်ၶႃႈ ဝၼ်းသုၵ်းၼႆႉဢေႃႈ။ ပူႇၸေႃႇလႂ်မႃးလႃႇလုၵ်ႈ။ တီႈဝဵင်းၵုမ်ၵၢမ်ဢေႃႈ။ ဢေႃႈ တီႈဝဵင်းၵုမ်ၵၢမ်။ တႆႈဝၼ်းသွၵ်ႉၵျႃႇ ဝၼ်းသုၵ်း ၵၢင်ၼႂ်တဵမ်ၸဝ်ႉလႆႈလီၼႃႈလုၵ်ႈၼႃႈ။ ဢေႃႈ တႆႈၵၢင်ၼႂ်ၶႃႈၼေႃႈ။ ဢေႃႈ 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 ၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ၶႃႈ။ ဝၼ်းထီႉႁႃႈ ပေႃႈ ဝၼ်းထီႉ 1။ ဝၼ်းထီႉ 1 ဝၼ်းထီႉ 1 ၸႂ်ႈယဝ်ႉၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 1 ၼေႃႈ။ တႆႈၵၢင်ၼႂ်ၶႃႈၼေႃႈ ပေႃႈၼေႃႈ။ ဢေႃႈ ၶႃႈ ဢေႃႈ ၶႃႈ။ လၢႆမူင်းၶႃႈ သပ်းတဵၼ်းလၢႆမူင်း။ တေဢဝ်ဢႃႇယုင်ႇၶိုၼ်ႈၶႃႈဢေႃႈ။ 6 မူင်း 9 မိၼိတ်ႉ 7 မူင်း 9 မိၼိတ်ႉ 8 မူင်း 9 မိၼိတ်ႉ လႆႈၼေႃႈ။ ဢေႃႈ ၶႃႈ ဢေႃႈ ၶႃႈ။ မႄႈလဵင်ႉ ၸႃႇတိမိူင်းလႂ်ၵေႃႈၼႆႉ။ လၢႆးၶႃႈဢေႃႈ။ ပီႈၼွင်ႉလၢႆးၶႃႈၼေႃႈ။ ၸႂ်ႈယဝ်ႉၶႃႈ။ ယူႇလၢႆးၶႃႈ မိူင်းထႆးၼႆႉ လႆႈယူႇလၢႆးၶႃႈၼႆႉဢေႃႈ။ လီ လီ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၼႃႈႁိူၼ်းတႃယေးၼေႃႈ ၼႃႈၵၢၼ်ၼႃႈငၢၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်ၼႃႈ။ ဢေႃႈ ၶႃႈ ဢၼ်ၼႆႉ ႁဝ်းတႆႈဢဝ်ၼႆႉ တင်းလုၵ်ႈတင်းလၢင်း တင်းမူတ်းမူတ်းၶႃႈၼေႃႈ။ လႆႈ လႆႈ ပွင်လေႃးၵၼ်လႆႈလီၶႃႈဢေႃႈ။ ဢေႃႈ တႅမ်ႈၸိုဝ်ႈဢသၢၵ်ႈတီႈတဵၼ်းႁႂ်ႈၼႆၶႃႈၼေႃႈ။ ၸႂ်ႈယဝ်ႉ တႆႈဢဝ်ၵၼ်ၼေႃႈ။ တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းၶႃႈ။ ဢေႃႈ တႅမ်ႈတၢင်းပၢႆၵႂႃႇတၢင်းငဝ်ႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ။ မွၵ်ႇႁူဝ်ၸႂ် ၶီႈယူႇတီႈၵႄႈဢူၵ်းၼႆႉ တွၼ်ႈၼွင်ႉပႆတၼ်း ယွၼ်းၵေႃႉၸၢႆးသမ်ႉပေႃးၶႂ်ႈပၼ်။ ယႃႇပေလွမ်လၵ်းဝၢႆႇၵႂႃႇမုင်ႈတူၺ်းလႄႈ လႆႈငၢႆႈယူႇၵူၺ်း ပေႃးမီးၸႂ်တေႁၵ်ႉၶိုၼ်း။ တၢင်းႁၵ်ႉၼႆႉ ပေႃးၶႂ်ႈႁူမ်ႈၵၼ်ၼႆ ယူႇၸမ်ယူႇၵႆ ၽၢၼ်ႁိုဝ်ၶၢၼ်ႁိုဝ် ၽႂ်ဢမ်ႇသီလႆႈ။ ပေႃးၼၢင်း ၸူမ်းတွၼ်ႈယူႇၽုၺ်ႇတႃႇသေ တေဢမ်ႇပိၵ်ႉၽၵ်းတူ။ မွၵ်ႇႁူဝ်ၸႂ်ၵီႈယူႇတီႈၵႄႈဢူၵ်းၼႆႉ တေႃႈၼွင်ႉပႆႇတၼ်းမႃး ၸၢႆးသမ်ႉပေႃးၶႂ်ႈႁၼ်။ ယႃႇပေလွမ်လၵ်းဝႃႈသေ ပွၵ်ႈမိူဝ်းလႄႈ မၢႆဢဝ်ၵႂႃႇလႄႈ ပေႃးမီးၸႂ်တေၶႂ်ႈပိတ်း တၢင်းႁၵ်ႉၼႆႉ ပေႃးလႆႈမႅၼ်ႈၸႂ်လႆႈ ဢမ်ႇၵူဝ်ဢမ်ႇဢၢႆ တၢႆႁိုဝ်ႁၢႆႁိုဝ် ၽႂ်ဢမ်ႇသီလႆႈ။ ပေႃးၼၢင်းဢၼ်ပဵၼ်တႄႉ ႁူဝ်ၸႂ်ပီႈၸူမ်း ၵီႈယူႇၽုၺ်ႇတႃႇသေ တေဢမ်ႇပိၵ်ႉၽၵ်းတူ။ မွၵ်ႇႁူဝ်ၸႂ်ၵီႈယူႇတီႈၵႄႈဢူၵ်းၼႆႉ တေႃႈၼွင်ႉပႆႇတၼ်း ယွၼ်းၵေႃႈၸၢႆးသမ်ႉပေႃးၶႂ်ႈပၼ်။ ယႃႇပေလွမ်လၵ်းဝၢႆႇၵႂႃႇမုင်ႈတူၺ်းလႄႈ လႆႈငၢႆႈယူႇၵူၺ်း ပေႃးမီးၸႂ်တေႁၵ်ႉလိုမ်း။ တၢင်းႁၵ်ႉၼႆႉ ပေႃးၶႂ်ႈႁူမ်ႈၵၼ်လႆႈ ၸူႇၸမ်ယူႇၵႆ ၽၢၼ်ႁိုဝ်ၶၢၼ်ႁိုဝ် ၽႂ်ဢမ်ႇသီလႆႈ။ ပေႃးၼၢင်းႁၵ်ႉၸၢႆးတႄႉ မိူဝ်ႈလႂ်ၵေႃႈ ၸူမ်းတွၼ်ႈယူႇၽုၺ်ႇတႃႇသေ တေဢမ်ႇပိၵ်ႉၽၵ်းတူ။ မွၵ်ႇႁူဝ်ၸႂ်ၵီႈယူႇတီႈၵႄႈဢူၵ်းၼႆႉ တေႃႈၼွင်ႉပႆႇတၼ်းမႃး ၸၢႆးသမ်ႉပေႃးၶႂ်ႈႁၼ်။ ယႃႇပေလွမ်လၵ်းဝၢႆႇသေ ပွၵ်ႈမိူဝ်းလႄႈ မၢႆဢဝ်ၵႂႃႇလႄႈ ပေႃးမီးၸႂ်တေၶႂ်ႈပိတ်း တၢင်းႁၵ်ႉၼႆႉ ပေႃးလႆႈမႅၼ်ႈၸႂ်လႆႈ ဢမ်ႇၵူဝ်ဢမ်ႇဢၢႆ တၢႆႁိုဝ်ႁၢႆႁိုဝ် ၽႂ်ဢမ်ႇသီလႆႈ။ ပေႃးၼၢင်းဢၼ်ပဵၼ်တႄႉ ႁူဝ်ၸႂ်ပီႈၸူမ်း ၵီႈယူႇၽုၺ်ႇတႃႇသေ တေဢမ်ႇပိၵ်ႉၽၵ်းတူ။ ပေႃးၼၢင်းဢၼ်ပဵၼ်တႄႉ ႁူဝ်ၸႂ်ပီႈၸူမ်း ၵီႈယူႇၽုၺ်ႇတႃႇသေ တေဢမ်ႇပိၵ်ႉၽၵ်းတူ။ ဢေႃႈၶႃႈ ၸူမ်းၸွမ်း ၵူႈတီႈၵူႈတၢင်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ပႃး တီႈလႆႈတွင်ႈထၢမ်ၵၼ်မႃး လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ပိုတ်ႇၽၵ်းတူ ႁူမ်ၸူမ်းႁပ်ႉတွၼ်ႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆး လႆႈမီးတီႈပိုင်ႈဢိင်ဢႃႇၵူဝ်း လႆႈတိူင်ႇပၢင်ႇ လႆႈလႅၵ်ႈလၢႆႈ တွင်ႈထၢမ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်းၶႃႈ တေၶိုၼ်ႈယႂ်ႇတူဝ်ႈတွၼ်း လႅၵ်ႈလၢႆႈ ပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း။ မိူၼ်ၼင်ႇၼမ်ႉၵႂၢမ်းမွၵ်ႇႁူဝ်ၸႂ် ဢမ်ႇၸႂ်ႈမၵ်ႉႁူဝ်ၸႂ်ၶႃႈၼႃႇ ပဵၼ်မွၵ်ႇၶွင်ႁူဝ်ၸႂ် မၼ်းတေၵီႈ မၼ်းတေၵူႈ ၼၼ်ႉၶႃႈယဝ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ မွၵ်ႇၶွင်မၵ်ႉႁူဝ်ၸႂ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၵပ်းသိုပ်ႇပုၵ်ႈၸေႃႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ၶႃႈ။ ဝဵင်းမိူင်းမႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ဝဵင်းၶုၼ်ယူမ်း ပုၵ်ႈၸေႃႇၵူႈၵၢႆႇလႆႈ တီႈလဵဝ်ၵူၺ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းလမ်းပၢင်းၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူႈၵၢႆႇလႆႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ ပေႃးယူႇတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႉၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ ပုၵ်ႈၸေႃႇၵူႈၵၢႆႇလႆႈတီႈၼၼ်ႈ။ ပီႈၼွင်ႉမိူင်းထႆးပွတ်းၵၢင်ၼေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉ တီႈလႆႈၵၢတ်ႇလႆႈၵျႃႉၵႂႃႇယဝ်ႉ ဢမ်ႇတၼ်းလႆႈ ဢမ်ႇတၼ်းၶိုတ်းပိူၼ်ႈၼေႃႈ။ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ၼႆႉၵႂႃႇၼႂ်းၽွင်းယၢမ်းလိူၼ် 9 မႂ်ႇ။ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တေမီးဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 လိူၼ် 9 မႂ်ႇ ၶိုၼ်ႈ 7 ၶမ်ႈ ဝၼ်းၽိတ်ႉ၊ တၼင်းလႃႇ ဝၼ်းၸၼ် တီႈ 4 လိူၼ် 9 မႂ်ႇ ၶိုၼ်ႈ 10 ၶမ်ႈ၊ ဝၼ်းဢင်းၵႃႇ ဝၼ်းၵၢၼ်း တီႈ 5 လိူၼ် 9 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ၊ ပွၵ်ႉတႃႇႁူး ဝၼ်းပုတ်ႉ တီႈ 6 လိူၼ် 9 မႂ်ႇ ၶိုၼ်ႈ 12 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်း တီႈ 8 လိူၼ် 9 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႉ။ ၵွပ်ႈပိူဝ်ႈဝႃႈ လိူၼ် 9 တေၵႂႃႇမူၼ်း ၶိုၼ်ႈ 15 ၶမ်ႈ လိူၼ် 9 မူၼ်း ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 9 လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ လိူၼ် 9 မူၼ်း ၼႂ်းပီသႃႇသၼႃႇ 2568 ဝႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ပိူၼ်ႈၵေႃႈတေလူႇတူၼ်ႈပႅၵ်ႉ ဢဝ်တူၼ်ႈပႅၵ်ႉ မႃးၸူႉတုမ်ပွင်လေႃးၵၼ် ယဝ်ႉၵေႃႈ တေမီးပွႆးမႁႃႇတုၵ်ႉ ပွႆးၸႃႇၵ မႁႃႇတုၵ်ႉလႄႈၸႃႇၵ ပိူၼ်ႈလႄႇၵၼ် ၼႂ်းလိူၼ် 9 လိူၼ် 10 ၼႂ်းၽွင်းယၢမ်း 2 လိူၼ်ၼႆႉ ပီႈၼွင်ႉႁဝ်းၶႃႈ ၸိူဝ်ႉၶိူဝ်းတႆးႁဝ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ ၶွင်တႄႉတႄႉ ယူႇတၢင်းလၢၼ်ႉသွင် ၽယွင်းလပ်းၽွႆး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆးမိူဝ်ႈၽုၵ်ႈ ၵၢင်ၼႂ်တဵမ်ၸဝ်ႉ ၶႅမ်ႉလီၼႃႇၶႃႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸွင်ႇၸႂ်ႈပေႃႈၸေးလေးၶႃႈၼႃႇ။ ၸႂ်ႈယဝ်ႉၶႃႈ ထူဝ်းလုၵ်ႈတၢင်းလႂ်မႃးၶႃႈ။ လုၵ်ႈမႄႈႁွင်ႈသွၼ်ထူဝ်းၵႂႃႇဢေႃႈ။ ဝႃႈႁိုဝ်ၶႃႈလႃႇ။ ဢၼ်လိူၼ်ယၢင်ၼႆႉလႄႈ မိူဝ်ႈလဵဝ်လိူၼ် 9 ၶႃႈ မိူဝ်ႈလဵဝ်လိူၼ် 9 မႂ်ႇယဝ်ႉၶႃႈ။ ဢေႃႈ လိူၼ် 9 ၼႆႉ ပေႃးႁဝ်းၵႂႃႇၼွၼ်းၶိုၼ်းၼွၼ်းဝၼ်းၼႆႉ ပေႃးႁဝ်းၵႂႃႇတၢင်းမိူင်းပၢႆးၼႆႉ တေၵႂႃႇဝၼ်းလႂ်လီၶႃႈၼၼ်ႉ။ ၵူၼ်းလုၵ်ႈဝၼ်းဢီႈသင်ၶႃႈ။ ၶႃႈ ၵူၼ်းလုၵ်ႈဝၼ်းဢင်းၵႃႇဢေႃႈ။ ၵူၼ်းဝၼ်းဢင်းၵႃႇ ၵူၼ်းဝၼ်းဢင်းၵႃႇၼႆၼေႃႈ ဝၼ်းၵမ်းၵွၼ်ႇ ၵႂႃႇဝၼ်းဢင်းၵႃႇၼၼ်ႉၵေႃႈလႆႈၶႃႈ။ ဢေႃႈ ဝၼ်းဢင်းၵႃႇ တီႈတေထိုင်ဝူင်ႈတၢင်းၼႃႈၼႆႉၼေႃႈ။ ဢေႃႈၶႃႈ။ ၵႂႃႇယူႇတီႈမႂ်ႇတႆႈတဵၼ်း ႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်း ပႃးၵႂႃႇၼွၼ်းႁႃႉၼႄႇ။ ဢေႃႈ ၶႃႈ သိုဝ်ႉတႆႈတႃႇသေႇႁႃႉ ၶႂ်ႈၵူႈလိူၼ်ၵေႃႈ။ ၵႂႃႇပုၵ်ႈၸေႃႇတီႈလႂ်ၶႃႈလႃႇ။ ပုၵ်ႈၸေႃႇတီႈပေႃႈထဝ်ႈသီသဝႆဢေႃႈ။ တီႈပေႃႈထဝ်ႈသီသဝႆၼႆၼေႃႈ ၵႂႃႇၼွၼ်းမိူင်းပၢႆးႁႃႉၼႆၵေႃႈဝႃႈႁိုဝ်။ ဢေႃႈ ၶႃႈတေၵႂႃႇယူႇႁိုင်ဢိတ်းဢိတ်းၼႆၶႃႈ။ လႆႈ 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 လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ ဢဝ်ဝၼ်းဢင်းၵႃႇ ဝူင်ႈတၢင်းၼႃႈၼႆႉ လႆႈလီၼႃႈ။ ဢေႃႈၶႃႈ။ ၶႃႈ ယိၼ်းလီ။ ၶႃႈဝႃႈဢမ်ႇလႆႈထၢမ်တူၺ်း ႁႂ်ႈပွၵ်ႈႁိုင်ၼႃႇ။ လႆႈ လႆႈ မီးသင်ၵေႃႈထူဝ်းမႃး တီႈမိူင်းပၢႆးၵေႃႈမီးပုၵ်ႈၸေႃႇၼႃႈ တီႈသႅင်ႇၼၢင်းသၢင်းလုင်းလွမ်ၼၼ်ႉၼႃႈ။ ဢေႃႈ ပေႃးၶႃႈယူႇပၢႆးဢေႃႈၶႃႈ ပုၵ်ႈၸေႃႇၵႃႈၼၼ်ႉၶႃႈ။ လႆႈ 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 ၵႂႃႇယူႇၸွမ်းလုၵ်ႈၸွမ်းလၢၼ်ႁႃႉၼေႃႈ။ ဢေႃႈ ယူႇၸွမ်းလုၵ်ႈ ၵႃႈၼႆႉၵေႃႈယူႇၸွမ်းလုၵ်ႈ ၵႃႈပုၼ်ႉၵေႃႈယူႇၸွမ်းလုၵ်ႈဢေႃႈၶႃႈ။ လူဝ်ႇ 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 ႁၵ်ႉလုၵ်ႈၽဵင်ႇပဵင်းၵၼ်ၼေႃႈ ၼႆၼေႃႈ။ ဢေႃႈၶႃႈ။ လီ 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 ယူႇလီမၢၵ်ႈမီး ၸူမ်းၸွမ်း တီႈလႂ်ယူႇၸွမ်းလုၵ်ႈၸွမ်းလၢၼ်ၼေႃႈ။ ၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ဝၢၼ်မိူၼ်ၵၼ်ၶႃႈ။ ၶႃႈ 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 ၶႃႈ။ ၶၢဝ်ႁိူဝ်ႈလႄႈ ၶၢဝ်ၵတ်းလႄႈ ၶၢဝ်မႆႈသေ လႅၵ်ႈလၢႆႈၵႂႃႇၵူႈယၢမ်းယဝ်ႉ။ တၢင်းႁၵ်ႉၼွင်ႉၼၢင်းၵေႃႈ မီးၸိူင်ႉၼႆ ႁႃတီႈသဝ်းမၼ်းလႆႈဢမ်ႇမီး။ ဝၼ်းႁၵ်ႉၵၼ် ဝၼ်းၸင်းၵၼ် ဝၼ်းလိုမ်းၵၼ် ၵူၼ်းၸိူင်ႉၼင်ႇသူႁဵတ်းဢဝ် ယၢမ်းၼႆႉတႄႉ ၸၢႆးႁူႉၸႂ်မႂ်ႇၸိူင်ႉႁိုဝ် ႁၼ်သူမီးၸူႉပေႉမႃးၼမ် ပဵၼ်ဢၼ်လီၵူဝ်ၼႃႇယဝ်ႉ ယိူင်းမိူၼ်သူ ၼွင်ႉႁၵ်ႉၼႆႉ မႂ်ႇတိုၼ်းဝႆႈမဝ် ဢဝ်ၵူႈၸၢႆးမဝ်ၸွမ်းတၢင်းႁၢင်ႈလီ ဝၼ်းၼွၵ်ႈၶၼ်ၼႂ်းႁႃႉၼွင်ႉဢိူၺ်း။ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈသျႄးပၼ်ပႃး ႁႂ်ႈပီႈၼွင်ႉႁဝ်းၶႃႈ သူးတွင်းထိုင်ယဝ်ႉၼႆၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တင်းမူတ်းတင်းသဵင်ႈၼေႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၽုၵ်ႈတေလႆႈၶီႇသီႇမၢၵ်ႇ မိူၼ်ၼင်ႇပိူၼ်ႈၼေႃႈ ပေႃႈၸေးလေး မိူဝ်ႈၶဝ်ႈမိူင်းထႆးၵေႃႈ မီးထူင်ႁူၺ်ႇလဵဝ်ၵူၺ်းၶႃႈ။ မီးသၢင်ႇၵၢၼ်းလႄႈသၢင်ႇပႅင်ႇၶႃႈ။ ၼၼ်ႉၼေႃႈ ၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ ပိူၼ်ႈယုမ်ႇယမ် ပိူၼ်ႈၼပ်ႉယမ် ဢလၢင်းၵုသူဝ်ႇၵဝ်ႇၼမ် လႆႈၵျၢင်ႉလႆႈၵမ် လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵူႈလိူၼ်လိူၼ်ၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉလွႆဝႃးဝီး လွႆၸၢင်ႉ မႄႈသူၺ် ပုၵ်ႈၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈတႄႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 1 တႄႇငဝ်ႈၶဝ်ႈ ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ပုၼ်ႉၼေႃႈ ယူႇမိူင်းၵလႃး ပုၼ်ႉၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇဢေႃႈ။ ၵူၺ်းၼႃႇ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵၢင်ၼႂ်တဵမ်ၸဝ်ႉ လႆႈလီၶႃႈ။ တေဢဝ်ၽႃႈပၢင်ႇမိူင်းလႅင်း ဢႃႇယုင်ႇၶိုၼ်ႈ 6 မူင်း 9 မိၼိတ်ႉ 7 မူင်း 9 မိၼိတ်ႉ 8 မူင်း 9 မိၼိတ်ႉ လႆႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇပုၵ်ႈၸေႃႇၶွင်တႄႉတႄႉ တီႈၵၢၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႇၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈၵေႃႈ ၸေႉၸုင်ႇယဝ်ႉ တီႈဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ၵႂႃႇပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း ၵႂႃႇတီႈသႅင်ႇသီလႃၽွၼ်း သႅင်ႇလၢၼ်ႉမႄႈတိမ် ၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူ ၼႃႈၵျွင်းဝတ်ႉၶူင်ပဝ်ႇ တီႈပိူၼ်ႈၶၢႆၶူဝ်းၵုၼ်ႇဝၢႆႇ ၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉမႄႈလိမ်း မႄႈတႅင် ပုၵ်ႈၸေႃႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈၼွၼ်းၶႃႈ။ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇပႆႇလီႁဵတ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈဝႃႈ ဢုပတ်ႉတဝယုၵ်ႉထႅင်ႈ။ ယုၵ်ႉၶၢႆႉၵႂႃႇယဝ်ႉ တေႁူပ်ႉထူပ်းၽေးဢုပၢတ်ႈယႂ်ႇဢုပၢတ်ႈလူင်ဢေႃႈ။ ဢမ်ႇပဵၼ်ပုၼ်ႈၽွၼ်းလီ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶဝ် မၼ်းမူၺ်ႉလွင်ႈၸဝ်ႈမိူင်းၶႃႈ။ ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၵေႃႈ ၵွပ်ႈပိူဝ်ႈဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၶွင်ႁဝ်း ၶိင်ႇၼႃႇလီႇၵွင်မူင်း ယၢမ်းမျၢတ်ႈ ၶီႇတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ၶႅမ်ႉၼႃႇ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်း မႅဝ်းၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီသူပ်းပႃး တၢင်းၵဵဝ်ႇၸႃးႁဝ်း တေလႆႈၸဵဝ်းဢွင်ႇ ပွင်ႇဝႃႈ ၽူႈယႂ်ႇၵူၼ်းလူင် ပိူၼ်ႈတေၸဵဝ်းမဵတ်ႉတႃႇဢီးလူတေႃႇႁဝ်း ၶႅမ်ႉၼႃႇၼေႃႈ။ ၶႂၼ်ၽႂ်ပၢႆႉႁွင်ႉၶႂၼ် ၶႂၼ်ၵေႃႈမႃးၵဵဝ်ႇၸႃးၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၵွပ်ႈပိူဝ်ႈႁူပ်ႉထူပ်းၺႃး ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇထႅင်ႈ ဢူဝ်းလူဝ်း ၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမၢၵ်ႇႁူဝ် ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸွတ်ႇတီႈလၢင်ႉၶိူဝ်း တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း တၢင်းမိူင်းတႆးၼေႃႈ။ တႆးမိူဝ်ႈၽုၵ်ႈ ၶႅမ်ႉၼႃႇၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပွတ်ႇၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပထၼသၼ်ႇတၵၢင်ၸႂ် တေလႆႈသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႂ်ၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ တၢင်းၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈထွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း မျႃႉထွၵ်ႈမျွၵ်ႈပၼ်ယဝ်ႉၼႆၵေႃႈ ႁူဝ်ယႃႇပေလႆႈႁိုတ်ႈ ႁၢင်ယႃႇပေလႆႈႁႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆ ၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈ ၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ။